ၶီႇလႄႈ ၵပ်းပႆၵမ်းၼေႃႈ။ ၵပ်းပႆလမ်လႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉႁဝ်း ႁဝ်း ၸုမ်းတႆးထွၵ်ႉၼႆႉၼေႃႈ ဢၢႆႈၸၢႆးၸွမ်ၶဝ်ၵေႃႈမႃး။ မိူဝ်ႈၼႆႉႁဝ်းမႃးၵၼ်သွင်ၵေႃႉ ၸွမ်ၼႆႉ ထုၼ်းဝႆႉၶႃႈ။ ၶႃႈ မိူဝ်ႈၼႆႉႁဝ်းတေမႃးၸွမ်းၼႆႉ မိူဝ်ႈၼႆႉႁဝ်းတေမႃးဢဝ်ၼႆႉ မႄႈလိၵ်ႈ ၵႂၢမ်းတႆးပိူၼ်ႈႁွင်ႉဝႃႈ သၼ်လႅၵ်ႈ။ သၼ်လႅၵ်ႈ။ သၼ်လႅၵ်ႈ မိူဝ်ႈၼႆႉႁဝ်းၵေႃႈလႆႈသင်ႇသိုဝ်ႉ သၼ်လႅၵ်ႈမႃးၸၢၵ်ႇၼႂ်းၼႅတ်ႉၶႃႈၼေႃႈ။ ႁဝ်းတေဢဝ်သၼ်လႅၵ်ႈၼႆႉ လႄႈၵေႃႈမႃးၼဝ်ႈမႃးလမ်ၸိူဝ်းၶွင် ၶၢႆႉၶၢႆႉပႅပ်ႇဝႃႈ ဢဝ်သၼ်လႅၵ်ႈ ပိုတ်ႇလူင်းၼႂ်းၼမ်ႉသေ လႄႈၵေႃႈလၢၵ်ႈၶိုၼ်ႈမႃးဝႃႈ မၼ်းတေၸပ်းဢီႈသင်မႃးၵေႃႈ ၼႆၵေႃႈ ႁဝ်းၵေႃႈလႆႈ တေမႃးႁဵတ်းၶလိပ်ႉ ဢၼ်ၼၼ်ႉၼႆႉၼေႃႈ။ မႅၼ်ႈ တေပႅပ်ႇ ၼႆႉႁဝ်းတေလႆႈယၢင်ႇ ၸၢၵ်ႇၼႂ်းၼမ်ႉ တေလႆႈငိုၼ်းႁႃႉ တေလႆႈယၢင်ႇၼႆ ပႂ်ႉတူၺ်းၶႃႈ။ ပႂ်ႉတူၺ်းၵၼ်ၶႃႈ။ ၶႃႈ။ ဢူဝ်ႇၶေႇ လႆႈယဝ်ႉၶႃႈ လႆႈယဝ်ႉၶႃႈ။ ၸိူင်ႉ ၸွပ်ႇလႄႈ ႁႂ်ႈပိူၼ်ႈၼၼ်ႉလႄႈ။ သၢႆပွတ်းၼႃႇမေႃႈ။ သၢႆပွတ်း။ ဢူဝ်ႈ ၽႂ်လၢၵ်ႈမႃး။ ဢူၺ်း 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 တႆးၼႆႉ ထႃႈတေမီးလဵၵ်းၼမ်ၼႃႇၼႃႇ။ ႁႃး။ တႆးၼႆႉ။ လႆႈႁေႉ။ ပဵၼ်လဵၵ်းၵပ်း ပဵၼ်လဵၵ်းယွႆႈ။ လႆႈမႃးလဵၵ်းယွႆႈၼႃႇ။ ဢၼ်ၼၼ်ႉ မၼ်းလႆႈၽဵဝ်ႈၼမ်ႉၸွမ်းၼႆႉၼႃႇ။ ဢဝ်ထႅင်ႈ။ ၶႂ်ႈတူၵ်းလူင်းႁႂ်ႈၼၼ်ႉသႂ်ႇ ၵူဝ်လႄႈ။ ၶႂ်ႈၵွတ်ႇဝႆႉလႃႇမႃး လႆႈယင် မိူဝ်ႈၵူႈပွၵ်ႈၸဝ်ႈၼႃႇ။ ႁႃး မၢၵ်ႇဝဵတ်ႈၼႆႉ။ လႆႈယင်ၵေႃႈ။ မၢၵ်ႇဝဵတ်ႈ မၢၵ်ႇဝဵတ်ႈဢွၼ်ႇဢွၼ်ႇၼႆႉ။ ဢေႃႈ ယင်းဝဵတ်ႈ။ လႆႈၵၼ်ၼၼ်ႉၼႃႇ။ ၵီႈၵၼ်လႃႇ။ ငိုၼ်းႁႃႉၵေႃႈ ၼမ်မႃးၼမ် ဝၢတ်ႇ။ မီးဝၢတ်ႇၼိုင်ႈၶႃႈ။ ၸိူင်ႉၼၼ်ၼႆႉၼႃႇ။ ဢၢႆႈတေထႅင်ႈၼၼ်ႉၵၼ်ၼေႃႈ။ ၼႆႉၸဝ်ႈလူင်းပွႆႇၵမ်းတီႈတၢင်းလုမ်ႈၼႆႉလူး။ ၸိူင်ႉၼႆ။ ငဝ်ႈၼႆႉ။ လႄႈၵေႃႈ လၢၵ်ႈႁႂ်ႈမၼ်းထူလိၼ်မႃး။ တူၺ်းၼႆႉႁႃႉ ဝႃႈႁႂ်ႈလၢၵ်ႈၼႃႇ။ ၸႂ်ႈ။ ၼႆႉ ဢဝ် ၼႆႉ ၶႂ်ႈလႆႈလဵၵ်းယႂ်ႇဝႆႉၼႃႇ။ လဵၵ်းယႂ်ႇၼႃႇ ယၢင်ႇလဵၵ်း လဵၵ်းမႃးၼမ်။ တၢင်းၵိၼ်ႁႃႉ ၸွင်ႇတေလႆႈၵိၼ်ႁႃႉ မိူဝ်ႈၼႆႉၼႃႇ။ ပေႃးထၢႆႇ လႆႈဝၢတ်ႇၼႆႉ။ ဢူဝ်ႈ ႁူၺ်ၵေႃႈဢမ်ႇလႆႈ ပွႆႇၶလိပ်ႉၼႆႉၵၼ်ၼေႃႈ။ ၼၼ်ႉ ပိူၼ်ႈၽၢႆႇႁိုဝ်။ ပဵၼ်ၽၢႆႇ ပဵၼ်ၽၢႆႇ ဢိၼ်ႇၵရိၼ်ႇၶဝ်ၼၼ်ႉၼႃႇ။ ပဵၼ်လႆႈတၢင်းလႂ်။ ဢေႃႈ ၸိူဝ်းၽင်ႇၼႆႉ ၶႂ်ႈလႆႈၼမ်ဝႆႉ ဢိူဝ်ႈ လႆႈထႅင်ႈဝၢတ်ႇၼေႃႈႁေႉ။ ထႅင်ႈဝၢတ်ႇဢႃႈ။ ၼႆႉ တီႈႁၢင်ႈၵႆၼႃႇ ၼႆႉ မႂ်ႇဝႃႈမႂ်ႇ ၼႆႉၼႆႉ ၵပ်းတဵမ်ႁၼ်။ ဢူဝ်ႇၶေႇ ၵေႃႈသွင် လႆႈဝၢတ်ႇ ဢေႃႈ လဵၵ်းလႆႈၼမ်တႄႉၼႃႇ။ လႆႈလူင်းၵဵဝ်ႇ။ ဢေႃႈ ၵေႃႈၶိုၼ်းၼႃႇ။ ၶိုၼ်းၵႂႃႇ။ လူင်းလႄႈ ၶႂ်ႈလူင်း လူင်းလႄႈ ၶႂ်ႈလူင်းဢႃႈ။ ၸဝ်ႈၶွင်လူတ်ႉ။ ထႃႈတေပဵၼ်လဵၵ်းယႂ်ႇယူႇမႃး။ ဢိူဝ်ႈ ဢဝ်ပႆ။ ဢေႃႈၶႃႈ မိူဝ်ႈလဵဝ်မၼ်း ၶၢမ်ႇ မၼ်းၶၢမ်ႇ ယၢင်ႇၵေႃႈ ထၢင်ႇတႄႉဢေႃႈ တေလႆႈလူင်းဢဝ် တေလႆႈလူင်းဢဝ်။ လူင်းတႄႉထႆႇၵေႃႈ လူင်းထႆႇၵေႃႈ ပဵၼ်လဵၵ်းၼႃႇၶႃႈ။ ဢေႃႈ ယႃႇၼႃႇ။ ပေႃးဢမ်ႇပဵၼ်လဵၵ်းၵေႃႈ ႁဝ်းလႆႈၶမ်ၵႂႃႇတႂ်ႈမႆႉဢႃႈ။ ပေႃးဢမ်ႇပဵၼ်လဵၵ်းၵေႃႈ ၵႂႃႇတႂ်ႈမႆႉႁဝ်းလႄႈ ၵူၺ်းၼၼ်ႉၼႃႇ။ ၶႃႈတေလူင်းတႄႉၼႆႉ ၵေႃႈလူင်းလႆႈ။ ၵႂႃႇတႂ်ႈမႆႉၵေႃႈ လူင်းၵွၼ်ႇ။ လူင်းၼႆႉ။ ပႆၼႃႇ တူင်ႇတူင်ႇၼၼ်ႉ။ ၶီႇပုၼ်ႉ ၸိူဝ်းၶီႇပုၼ်ႉယဝ်ႉ။ ၼႆႉၵေႃႈ ၼႆႉလူး။ မၼ်းလၵ်းထၢႆႇၶလိပ်ႉဢဝ်ဝႆႉယူႇဢႃႈ။ ၵေႃႈလႄႈ ထၢမ်လႆႈ ထၢမ်လႆႈၼၼ်ႉၼႃႇ။ ဢဝ်ဢိၵ်ႇၵူၺ်း ၸင်ႇလႆႈၼၼ်ႉၼႃႇ။ တေလႆႈလူင်းဢႃႈ။ ဢႃႈ ၵေႃႈသမ်ႉမီးမၢၵ်ႇၶီႈလႄႈ ၵပ်းပႆၵမ်းလူး။ ဢိူဝ်ႈ ၵပ်းပႆလမ်ၼႃႇ။ ဢိူဝ်ႈ မၢၵ်ႇၶီႈၼေႃႈ။ ၶႄႈၼႆႉ မၢၵ်ႇၶီႈၼႃႇ။ ၵႂႃႇလူင်းၼမ်ႉမႃးၶႃႈ ၵႂႃႇလူင်းၼမ်ႉမႃး။ ၸိူဝ်းဝႃႈႁဵတ်းၼၢင်းလၢႆယူႇၼႃႇ။ ဢူၺ်း ဢူၺ်း ပဵၼ်တီႈလႃႈမႃး။ ၵူႈလႄႈ ဢိူဝ်ႈ လွင်ႈပႃး ၵူႈၶႃႈ ၵူႈၶႃႈ ဢူဝ်ႇၶေႇ ၼမ်ၼမ်ၼႆႉ ဢိူဝ်ႈ ၼမ်ၼမ်ၼႆႉ မၼ်းပဵၼ်ၶွင်ပဵၼ်ႁႅင်းၼႆၵႃႈတႄႉ။ လူင်းထႅင်ႈၵေႃႈယဝ်ႉ တေလႆႈၼႆႉ ၼေႃႈ လႆႈလူး လူင်းလူး ၸၵ်းၸၵ်း လႆႈၵၼ် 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 ၼႆႉၵေႃႈယၢပ်ႇမႃးၶႃႈ လူဝ်ႇသႂ်ႇသိူဝ်ႈယဝ်ႉ။ ၵေႃႈပေႃးလႆႈဝႃႈ ဢၢႆႈလွၼ်ႉ ဢၢႆႈၼႆႉ မႃးထွတ်ႇၶူဝ်း ပဵၼ်ၶၢဝ်ႇထႅင်ႈ။ ဢေႃႈ ၼႆႉ ၼႆႉ ဝႆႉ ၶၢမ်ႇ ဢဝ်ပႆတီႈသၢႆ ပႆတီႈလႂ်။ ၵိၼ်ၼမ်ၼႆႉ။ မႂ်းၵိၼ်ၼႃႇ။ မႂ်းၵိၼ်ၼႃႇ။ ပေႃးၶၢႆႇၵိၼ်လႄႈ မႂ်း။ သႂ်ႇမႃး လိုၵ်ႉလူင်း လိုၵ်ႉလူင်း။ ဢေႃႈ တီႈၼႆႈ ဢမ်ႇလႆႈၶႃႈၼေႃႈ၊ မၼ်းၶီႈမၼ်းၼၢဝ်ၼႃႇ၊ ၶီႈၼၢဝ်ႁႅင်းၼႃႇ။ တေလႆႈၵႂႃႇ ဢႅပ်ႉတၢင်ႇတီႈလႄႈ။ ဢူဝ်ႇၶေႇၶႃႈ မူတ်းလႄႈၼႆႉ။ ၸိူဝ်းၼႆႉ မၢၵ်ႇၶီႈၼမ်ၼႃႇၶႃႈ။ ၵမ်းမႃးလႆႈလူင်းၼမ်ႉတႄႉၶႃႈ။ လဵဝ်ၵမ်းႁဝ်းတေ ထႅင်ႈၼႃႇ။ ထႅင်ႈ ၼႃႇ။ ၼၼ်ႉၼႃႇ။ လႆႈလႄႈ။ ၸိူဝ်းၼႆႉ မၢၵ်ႇၶီႈၼမ်ၼႃႇၶႃႈ။ ၵမ်းမႃးလႆႈလူင်းၼမ်ႉတႄႉတႄႉဝႃႈ ၵတ်းၼၢဝ်ၼႃႇ။ လဵဝ်ၵမ်းၶႃႈ ႁဝ်းၶဝ်တေယၢႆႉတီႈ ဢၼ်တီႈငၢႆႈငၢႆႈၶႃႈ။ လႆႈလႆႈၶႃႈ။ လႆႈႁႅင်းၽွင်ႈမၼ်းၵႃႈတီႈၼႆႈ။ ႁဵတ်းဢၼ်တီႈတႄႉသိုဝ်ႉၶႃႈၵေႃႈ။ ပဵၼ်ၽႂ်လႄႈ။ ၼႆႉၶႃႈ တၼ်းလႆႈယူႇ 2 ဝၢတ်ႇ ၵပ်းပဵၼ်လဵၵ်းဢိတ်းဢွတ်းၶႃႈၼေႃႈ။ ဢူဝ်ႇၶေႇ မႃး ၵႂႃႇတီႈဢိူၼ်ႇ ၵႂႃႇတၢင်းတီႈ ပႆ ၵဵပ်းၶွင်။ ယဝ်ႉၵႃႈၶႃႈ မိူဝ်ႈၼႆႉ မႃးတူၺ်းဝႃႈ ႁဝ်းလႆႈသင်ၽွင်ႈၼႆ ၸွင်ႇတေလႆႈၵႃႈတၢင်းၵိၼ်ဝႃႈၼႃႇ။ မႃးတူၺ်းၶႃႈ ၼႆႉၼူၺ်ႇ ယူႇ ဝၢတ်ႇ 2 ဝၢတ်ႇ ၼႆႉၶႃႈ ၵႃႈတၢင်းၵိၼ်ၵေႃႉဝၢတ်ႇဝၢတ်ႇ မိူဝ်ႈၼႆႉ။ ၼွၵ်ႈၸိူဝ်းၼၼ်ႉၵေႃႈ ပဵၼ်လဵၵ်းလၢႆလၢႆၶႃႈ။ ၵမ်း ႁဝ်းတေၵႂႃႇလမ်ပႃၼေႃႈ၊ ႁဝ်းတေၵႂႃႇလမ်ပႃထႅင်ႈ။ ပႆတူၺ်းၶႃႈ ပႆတူၺ်း။ မိူဝ်ႈၼႆႉၵေႃႈ ယဝ်ႉၵႂႃႇၵႃႈၼႆႉၵေႃႈၶႃႈ။ သင်ၸိူဝ်ႉဝႃႈ ႁၼ်ၶလိပ်ႉၼႆႉ ယႃႇပေလိုမ်း ၵူတ်းလၢႆႉ ၵူတ်းသပ်ႉသၶရၢႆႉ ယဝ်ႉၵေႃႈ ၵူတ်းသျႄးပၼ်ၶႃႈ။ ယႃႇလိုမ်းပၼ်ႁႅင်းႁဝ်း ၸုမ်းတႆးထွၵ်ႉ ၼႂ်းယူႇထုပ်ႉ တႆးထွၵ်ႉၶျႅၼ်ႇၼႄႇၶႃႈၼႃႈ။ ၵႂႃႇပၼ်ႁႅင်း ၵႂႃႇၵူတ်းသပ်ႉသၶရၢႆႉ ယဝ်ႉၵေႃႈ ၼႂ်းၾဵတ်ႉပုၵ်ႉႁဝ်းၶႃႈ မီးၾႅၼ်ႉၽဵတ်ႉ တႆးထွၵ်ႉ ၵူတ်းၶဝ်ႈၵႂႃႇ တႆးထွၵ်ႉၶျႅၼ်ႇၼႄႇ ဢွပ်ႉၾိတ်ႉ တေမီးၶိုၼ်ႈမႃးၵမ်းလဵဝ်ၶႃႈ။